မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸိူဝ်း ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 28 လိူၼ်ထူၼ်ႈထီႉ 5 ပီ 2023 ၼႆၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈၼွင်ႉၶႃႈ တေမီးယူႇသွင်တွၼ်ႈၶႃႈၼႃႇ။ တွၼ်ႈၼိုင်ႈၼႆႉၼႆႉ ပဵၼ်ၶၢဝ်ႇငၢဝ်း တီႈဢၼ်လၢၵ်ႇလၢႆးၼႆၶႃႈၼေႃႈ။ ၸၢႆးၸိူင်းႁၢင်ႈလီၵေႃႉၼႆႉၶႃႈၼႃႇ ၵူႈၵေႃႉ ၵဵပ်းၽၵ်းယိူဝ်ႈၼၢင်းၶဵဝ် တီႈၼႂ်းသူၼ်ၶႃႈၼႃႇ မိူၼ်ၸိူင်ႉၼင်ႇ မၢၵ်ႇလၢင်းဝႃႈ ၶႃးႁွမ်ဝႃႈ ၸိူဝ်းၼႆႉ မႃးၼင်ႈသေၶၢႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း လိုဝ်းလင်လူင်ဝႆႉ ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၶၢဝ်ႇၼွၵ်ႈမိူင်း ၵဵဝ်ႇၵပ်းလွင်ႈၵၢၼ်ဝၢၼ်ႈၵၢၼ်မိူင်းၵၢၼ်သိုၵ်းၼႆၶႃႈၼေႃႈ။ ဢွၼ်တၢင်းပိူၼ်ႈသုတ်းသုတ်းတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၼႆၶႃႈ။ ဢမေႇရိၵၢၼ်ႇၶႃႈၼေႃႈ တေၶၢႆၶိူင်ႈႁႄႉၵင်ႈၽေး တၢင်းၵၢင်ႁၢဝ် ပၼ်တီႈယူႇၶရဵၼ်း ဝႃႈၸိူင်ႉၼႆၶႃႈဢေႃႈ။ ႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇ ပိုၼ်ၽၢဝ်ႇ မိူဝ်ႈဝၼ်းထီႉ 25 လိူၼ်ထူၼ်ႈထီႉ 5 ပီ 2023 ၼၼ်ႉဝႃႈ ဢမေႇရိၵၢၼ်ႇၶႃႈၼေႃႈ တေၶၢႆၶိူင်ႈႁႄႉၵင်ႈၽေး တၢင်းၵၢင်ႁၢဝ် လႄႈတင်းၶိူင်ႈယိပ်းတိုဝ်း ဢၼ်လူဝ်ႇၸႂ်ႉႁိပ်ႈၼႅတ်ႈ ပၼ်တီႈယူႇၶရဵၼ်း တူၵ်းမႅၼ်ႈသၢင်ႈငိုၼ်း 285 လၢၼ်ႉတေႃႇလႃႇဢမေႇရိၵၢၼ်ႇ ဝႃႈၸိူင်ႉၼႆၶႃႈ။ လွင်ႈၼႆႉ ႁွင်ႈၵၢၼ်လူင်ၾၢႆႇၵႅတ်ႇၶႄ လႄႈ ႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇ ၽွမ်ႉလႆႈၸႂ်ၵၼ်သေလႄႈ ၶၢႆပၼ်ယူႇၶရဵၼ်း ဝႃႈၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈတႃႇတေၶၢႆၶိူင်ႈၵွင်ႈၵၢင်ႇ လႄႈ ၶိူင်ႈႁႄႉၵင်ႈၽေး တၢင်းၵၢင်ႁၢဝ်ၼၼ်ႉ တီႈ SCA ၶွင်ႁွင်ႈၵၢၼ်လူင်ၾၢႆႇၵႅတ်ႇၶႄ မိူင်းဢမေႇရိၵၢၼ်ႇ လႆႈတၢင်ႇထိုင်သၽႃးယဝ်ႉသေ ပႂ်ႉႁႂ်ႈသၽႃး လူင်းလၢႆးမိုဝ်းပၼ်ၶႂၢင်ႉၵူၺ်းၼႆယူႇ။ ယင်းလၢတ်ႈဝႃႈ ယူႇၶရဵၼ်း လူဝ်ႇၸႂ်ႉတိုဝ်းၶိူင်ႈႁႄႉၵင်ႈၽေး တၢင်းၵၢင်ႁၢဝ်ဝႆးဝႆး ယွၼ်ႉပိူဝ်ႈဝႃႈ ရတ်ႉသျႃးၼႆႉ ဢဝ်မၢၵ်ႇမိတ်ႉသၢႆး ပိုတ်းယိုဝ်းပွႆႇမၢၵ်ႇတၢင်းၵၢင်ႁၢဝ် ဢမ်ႇၵိုတ်းဢမ်ႇလိုဝ်ႈ။ သင်ယူႇၶရဵၼ်း ၸဵဝ်းလႆႈၶိူင်ႈႁႄႉၵင်ႈၽေး တၢင်းၵၢင်ႁၢဝ်ၼႆၸိုင် တေၸွႆႈႁႂ်ႈတပ်ႉသိုၵ်းယူႇၶရဵၼ်းၼၼ်ႉ ၵႅတ်ႇၶႄၵူၼ်းမိူင်းလႆႈပႃး ဝႃႈၼႆၶႃႈဢေႃႈ။ တႄႇၸဵမ်မိူဝ်ႈဝၼ်းထီႉ 24 လိူၼ်ထူၼ်ႈ 2 ပီ 2021 ဢမေႇရိၵၢၼ်ႇ လႄႈ မိူင်းဝၼ်းတူၵ်းၶႃႈ ယင်းတိုၵ်ႉၶတ်းၸႂ်ႁႃၶိူင်ႈၵွင်ႈၵၢင်ႇ ၶိုတ်းၵၢပ်ႈပၼ်ယူႇၶရဵၼ်း ဢမ်ႇထၢတ်ႇဢမ်ႇဝၢႆး ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈရတ်ႉသျႃး လႄႈတင်းယူႇၶရဵၼ်းၼႆၶႃႈဢေႃႈ။ ပေႃးဝႃႈမႃးတူၺ်းၼႂ်းပၢင်တိုၵ်းၼႆႉတႄႉၵေႃႈ ဢမ်ႇပႆႇၵိုတ်း ပေႃးယဝ်ႉၵေႃႈ တေလႆႈဝႃႈၸိူင်ႉႁိုဝ် မၼ်းမိူၼ်ၸိူင်ႉဝႃႈ ၵမ်းဢၼ်ၼႆႉ မိူၼ်ၼင်ႇဝႃႈ ယူႇၶရဵၼ်း တေတိုၵ်းလႆႈႁႃႉ ၵမ်းၼႆႉသမ်ႉ ရတ်ႉသျႃးတိုၵ်းလႆႈႁႃႉၼႆ မိူၼ်ၸိူင်ႉဝဵင်းပၵ်ႉမုတ်ႉၼၼ်ႉၶႃႈ။ သိုၵ်းႁပ်ႉၸၢင်ႈၶဝ်ၼႆႉၵေႃႈ တိုၵ်းႁႄႉၵေႃႈ ဢဝ်ပိုၼ်ႉတီႈၼၼ်ႉ မွပ်ႈဢၢပ်ႈပၼ်ရတ်ႉသျႃးၵႂႃႇ ႁဵတ်းၸိူင်ႉၼႆၶႃႈၼႆႉ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ ဢေႃႈ ၼႄႈ ၸၢႆးၸိူင်းၵေႃႉၼႆႉ ၸွင်ႇပီႈၼွင်ႉၶႃႈ ယၢမ်ႈႁၼ်ၼႃႇ။ ၽႂ်လႆႈယၢမ်ႈႁၼ်ၵေႃႈ ၸွႆႈလၢတ်ႈမႃးပၼ်ၽွင်ႈ ယဝ်ႉၵေႃႈ ၸိုဝ်ႈတႆးမၼ်းဝႃႈႁိုဝ်ၼႆ ၶႃႈမိူၼ်ႁၢင်ႈယၢမ်ႈႁၼ်လူတ်ႉလူတ်ႉ ၵူၺ်းၵႃႈ ၶႃႈဢမ်ႇတွင်းၶႃႈ ယွၼ်ႉပိူဝ်ႈဝႃႈ သၢႆမွၵ်ႇႁွမ် ပဵၼ်ၵူၼ်းတီႈဢမ်ႇပွတ်းတူၺ်းၸိူင်းၼႆၶႃႈၼႃႇ။ ဢေႃႈၶႃႈ ၼႆႉၵေႃႈ ၸၢႆးၸိူင်းၼၼ်ႉၼႃႇၼေႃႈ မၼ်းၸၢႆးၼႆႉ ၵဵပ်းၽၵ်းမၢၵ်ႇမႆႉမၢၵ်ႇတွၵ်ႇ တီႈၼႂ်းသူၼ်ႁႅဝ်ၵေႃႈ ၶၢႆၼႆၶႃႈဢေႃႈ။ ငဝ်းလၢႆးပၢႆးမၢၵ်ႈမီး မိူဝ်ႈလဵဝ်ၼႆႉတႄႉၵေႃႈ မၼ်းဢမ်ႇလီၶႃႈၼႃႇ လၢတ်ႈလႆႈဝႃႈ မၼ်းဢမ်ႇလီ ၵူႈၵူႈၼႃႈၵၢၼ် လႆႈႁပ်ႉၽွၼ်းတုမ်ႉယွၼ်ႈၶႃႈၼႃႇ။ ဢမ်ႇဝႃႈတေပဵၼ်ၵၢၼ်ဢီႈသင်ၵေႃႈယဝ်ႉၼၼ်ႉၶႃႈၼႃႇၼေႃႈ ႁူမ်ႈပႃးထိုင်ၵၢၼ်လဵၼ်ႈၸိူင်း မိူၼ်ၸိူင်ႉၼင်ႇ ၵမ်းႁဝ်းၵေႃႈမႃးဢုပ်ႇၵၼ်ၼႂ်းတွၼ်ႈၼႆႉၼေႃႈ ထွမ်ႇၶၢဝ်ႇႁႂ်ႈယဝ်ႉၵွၼ်ႇ ၵမ်းႁဝ်းတေသျႄးၼႄဢိတ်းၼိုင်ႈဝႃႈ ၸၢႆးၸိူင်းၼၢင်းၸိူင်းၶဝ်ၼႆႉ မၼ်းပဵၼ်ၸိူင်ႉႁိုဝ်ၼႆၶႃႈၼႃႇ။ ဢေႃႈၶႃႈ မၼ်းၸၢႆးၼႆႉၵေႃႈ တေလႆႈဝႃႈ ၶတ်းၸႂ်ၼၼ်ႉၶႃႈၼႃႇၼေႃႈ ၵႂႃႇႁႃၽၵ်းယိူဝ်ႈၼၢင်းၶဵဝ်ၼႆၶႃႈၼေႃႈ။ မၼ်းၸၢႆးၼႆႉ ပဵၼ်ၸၢႆးၸိူင်းတီႈဢၼ် တေလႆႈဝႃႈ ၸိူင်ႉပဵၼ်ၸၢႆးၸိူင်းတီႈတၢင်းယၢမ်ႈလီၵေႃႉၼိုင်ႈၼႆၶႃႈ ဝႃႈၼႆၼႃႇ။ မၼ်းၸၢႆး မိူဝ်ႈလႂ်တီႈမၼ်းၸၢႆးဢမ်ႇလႆႈလဵၼ်ႈၸိူင်းဝႃႈသင်ဝႃႈၸိူင်ႉၼႆၵေႃႈ မၼ်းၸၢႆးၵေႃႈ ဢမ်ႇယူႇလၢႆလၢႆၼၼ်ႉၶႃႈၼႃႇၼေႃႈ ၵႂႃႇႁႃၽၵ်းယိူဝ်ႈၼၢင်းၶဵဝ် ဢၼ်ၽုၵ်ႇဝႆႉ မၼ်းၸၢႆးၽုၵ်ႇၽၵ်းယိူဝ်ႈၼၢင်းၶဵဝ်ဝႆႉတီႈၼႂ်းသူၼ် ၼႂ်းသူၼ်တီႈႁိူၼ်းတူဝ်ၸဝ်ႈၵဝ်ႇ ယဝ်ႉၵေႃႈမႃးၶၢႆ မႃးၼင်ႈသေၶၢႆ တီႈၵၢတ်ႇႁိမ်းႁွမ်းႁိူၼ်းၸဝ်ႈၵဝ်ႇၼႆၶႃႈၼႃႇ။ ယဝ်ႉၵေႃႈ မၼ်းၸၢႆးလႆႈထၢႆႇ ယဝ်ႉၵေႃႈ ၽူတ်ႉၶေႃႈၵႂၢမ်းလူင်းတီႈ ဢိၼ်ႇသတႃႇၵရႅမ်ႇ သုၼ်ႇတူဝ်ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ မၼ်းၸၢႆးတႅမ်ႈဝႃႈ ၽၵ်းယိူဝ်ႈၼၢင်းၶဵဝ် လဵၵ်ႉလဵၵ်ႉဢွၼ်ႇ တီႈသူၼ်ၶႃႈ မိူၼ်ၼင်ႇ ၶႃးႁွမ်ဝႃႈ မၢၵ်ႇၵူတ်ႇဝႃႈ မၢၵ်ႇလၢင်း ၸိူဝ်းၼႆႉၶႃႈဢေႃႈ ၼႆ မၼ်းမႃးတႅမ်ႈႁဵတ်းၸိူင်ႉၼႆၵေႃႈ မၼ်းပဵၼ်ၽၢဝ်ႇၶၢႆၼႆၶႃႈၼႃႇ။ ဢေႃႈၶႃႈ ၽိူဝ်ႇဝႃႈပိူၼ်ႈဢွၼ် ၽိူဝ်ႇဝႃႈမၼ်းမႃးၶၢႆယဝ်ႉ ဢမ်ႇၸႂ်ႈၵေႃႈ မီးၵူၼ်းမႃးသိုဝ်ႉၶႃႈၼေႃႈ မႃးပၼ်ဢဵၼ်ပၼ်ႁႅင်းမၼ်းၸၢႆးတင်းၼမ်ၼႆၶႃႈၼႃႇ။ ယဝ်ႉလႄႈ မၢင်ၵေႃႉပိူၼ်ႈၵေႃႈမႃးသႄႉဝႃႈ ဢၼ်ၼႆႉၸႂ်ႈတႄႉႁႃႉ ၼႆႉလဵၼ်ႈၸိူင်းၵူၺ်းယူဝ်ႉ ၶၢႆတႄႉယူႇႁႃႉၼႆ မၼ်းၸၢႆးၵေႃႈလၢတ်ႈဝႃႈ ၶၢႆတႄႉတႄႉဢေႃႈ ၵဵပ်း ၽၵ်းမႃးၶၢႆၶႃႈ ႁဵတ်းၸိူင်ႉၼႆၶႃႈ။ ၽိူဝ်ႇဝႃႈပဵၼ်ႁဵတ်းၼႆႁဝ်းၵေႃႈ လၢႆလၢႆၵေႃႉ ပိူၼ်ႈလႆႈႁပ်ႉႁူႉ မိူဝ်ႈလဵဝ်ၵေႃႈ ပဵၼ်ၶၢဝ်ႇငၢဝ်းလိုဝ်းလင်လူင်ဝႆႉၶႃႈၼႃႇ။ ၶၢဝ်ႇထႆးလၢႆလၢႆႁွင်ႈၵၢၼ် ပိူၼ်ႈၵေႃႈဢွၵ်ႇမႃးပိုၼ်ၽႄႈၼႆ ပိူၼ်ႈဢွၼ်ၵၼ်ယွင်ႈဢၢမ်းၶႃႈၼႃႇ။ ယွင်ႈဢၢမ်းမၼ်းၸၢႆးဝႃႈ ဢူဝ်း ဢမ်ႇဢၢႆၼေႃႈ ၼႆၼၼ်ႉၶႃႈၼႃႇၼေႃႈ။ တႃႇတေႁဵတ်းႁႃၵိၼ် တႃႇတေလႆႈငိုၼ်းမႃးၼႆႉ မၼ်းၸၢႆးဢမ်ႇမီးလွင်ႈတၢင်းဢၢႆ လီယုၵ်ႉယွင်ႈ ၼမ်ႉၸႂ်တႄႉယဝ်ႉ ပေႃးယဝ်ႉၵေႃႈ ပဵၼ်တူဝ်ယၢင်ႇလီတႄႉတႄႉယဝ်ႉၼႆၶႃႈဢေႃႈ။ ဢေႃႈၶႃႈၼေႃႈ ပီႈၼွင်ႉၶႃႈ ထွမ်ႇဢၼ်ၼႆႉၼႆၶႃႈ ၵေႃႈႁၼ်ထိုင်ဝႃႈ မၼ်းၵေႃႈတေပဵၼ်တွၼ်ႈသွၼ်လႄႈ ၽွၼ်းလီပၼ်တွၼ်ႈတႃႇႁဝ်းၶႃႈ ပီႈၼွင်ႉၵူႈၵေႃႉယူႇၼႆၶႃႈၼေႃႈ။ တီႈတႄႉမၼ်းႁၼ်ႉၼႆႉၼႆ ၵူၺ်းၵႃႈ တေလႆႈဝႃႈၸိူင်ႉႁိုဝ် ပေႃးဝႃႈမႃးၼႆၵေႃႈ တူင်ႇဝူင်းဢၼ်ၼိုင်ႈလႄႈဢၼ်ၼိုင်ႈၼႆႉ ဢမ်ႇမိူၼ်ၵၼ်။ တူင်ႇဝူင်းမၢင်ဢၼ်ၼႆႉ ဢလူဝ်း ၸိူၵ်ႈ ၸူဝ်းၼႆႉၵၼ်ၶႃႈၼေႃႈ ၸႂ်ႉၶူဝ်းလီလီ ၸႂ်ႉၶွင်လီလီ ပေႃးၸႂ်ႉၸိူင်ႉၼႆ လီဢၢႆပိူၼ်ႈဝႃႈသင်ဝႃႈ ႁဵတ်းၸိူင်ႉၼႆ။ တီႈတႄႉမၼ်းၼႆႉ မၼ်းဢမ်ႇၸႂ်ႈလွင်ႈတီႈလီဢၢႆၼၼ်ႉၶႃႈၼႃႇၼေႃႈ။ ပဵၼ်သမ်ႉဝႃႈ တေပဵၼ်ၵူၼ်းမီးဢႃႇၼုင်ႇဢႃႇၼႃႇလူင်ဝႃႈ ၵူၼ်းၸိုဝ်ႈသဵင်ယႂ်ႇလူင်လၢင်ဝႃႈၼႆ ပေႃးဝႃႈယူႇငၢႆႈၵိၼ်ငၢႆႈ ဢၼ်ၼႆႉၸိူင်ႉၼႆၶႃႈၼေႃႈ။ မၼ်းၵေႃႈပဵၼ်လွင်ႈတီႈဢၼ်ပိူၼ်ႈ ယုၵ်ႉယွင်ႈၶႃႈၼႃႇ မၼ်းဢမ်ႇၸႂ်ႈဝႃႈပိူၼ်ႈတေသေႇၼေႇၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ မၢင်တီႈၵေႃႈ ပိူၼ်ႈတေသေႇၼေႇၼႆ တီႈတႄႉမၼ်းၼႆႉ မၼ်းဢမ်ႇၸႂ်ႈလွင်ႈတီႈလီသေႇၼေႇၶႃႈၼႃႇ။ မိူၼ်ၼင်ႇမၢင်ၵေႃႉၼႆႉ ၵေႃႈႁဵၼ်းယဝ်ႉ ၸၼ်ႉသုင်ၸၼ်ႉဢီႈသင်သိင်မႃး တီႈတႄႉၵေႃႈမႃးႁဵတ်း ႁႆႈႁဵတ်းသူၼ်ႁဵတ်းၼႃးယူႇၵူၺ်းသင်သိင်ၼႆ တီႈတႄႉမၼ်းၼႆႉ မၼ်းဢမ်ႇလူဝ်ႇသေႇၼေႇၵၼ်ၶႃႈၼႃႇ။ ၵၢၼ်ႁဵတ်းႁႆႈႁဵတ်းၼႃးႁဵတ်းသူၼ်ဝႃႈသင်သိင်ၸိူဝ်းၼႆႉၼႆ မၼ်းၵေႃႈဢမ်ႇၸႂ်ႈဝႃႈပဵၼ်ၼႃႈၵၢၼ်တီႈဢၼ်လီၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈႁဵတ်းၵၢၼ်တီႈဢၼ်သိုဝ်ႈယူဝ်းၶႃႈၼေႃႈ ဢမ်ႇၽိတ်းသိၼ်ၽိတ်းထမ်း ဢမ်ႇၽိတ်းပၵ်းပိူင်မၢႆမီႈ ပေႃးၼႆၸိုင် မၼ်းၵေႃႈပဵၼ်ၼႃႈၵၢၼ်တီႈလီၶႃႈၼေႃႈ။ ၵၢၼ်ႁႃၵိၼ်လဵင်ႉတွင်ႉတီႈ ၸိုၼ်ႈၸၢင်ႇမူတ်းသႂ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ ၸၢႆးၸိူင်း ၵူၼ်းမီးၸိုဝ်ႈသဵင်ၶဝ် ဢၼ်ဝႃႈၼႆႉ မၼ်းၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်။ မၼ်းၵူၼ်းႁဝ်းၶႃႈၼႆႉ ဢမ်ႇဝႃႈတေပဵၼ်ၼႃႈၵၢၼ်ဢီႈသင်ၵေႃႈယဝ်ႉၶႃႈၼႃႇ ဝႃႈတေပဵၼ်ၸၢႆးၸိူင်းၼၢင်းၸိူင်းႁႃႉ ၵူၼ်းႁဵတ်းၵၢၼ် ၽူႈႁွင်ႉၵႂၢမ်းႁႃႉ ၵူၼ်းႁဵတ်းၵၢၼ်သိုဝ်ႇ ၵူၼ်းသမ်ႇသႅၼ်းပိူင်ၼႆႉ မၢင်ၵေႃႉၼႆႉ ဢူဝ်း သထေးၼႃႇၼၼ်ႉၼႃႇၼေႃႈ ၼၢင်းၸိူင်း မၢင်ၵေႃႉၼႆႉ ဢူဝ်း သထေးၼႃႇ မၼ်းၵေႃႈမီးလၢႆလၢႆၵေႃႉၶႃႈၼႃႇ ၼၢင်းၸိူင်းထႆး။ ဢၼ်ၼႆႉၼႆႉ မၼ်းတေယူႇတီႈ လဵၼ်ႈၸိူင်းထႅင်ႈ ပေႃးမိူၼ်ၸိူင်ႉဝႃႈ ၵူၼ်းၵေႃႉၼိုင်ႈ လဵၼ်ႈၸိူင်းၶႅမ်ႉၼႃႇ ၸိူင်ႉၼႆၼေႃႈ လဵၼ်ႈၸိူင်းၶႅမ်ႉၼႃႇ ၵူၼ်းဝၢၼ်ႈၵူၼ်းမိူင်း ႁၵ်ႉ FC ႁၵ်ႉ FC ပၼ်ႁႅင်းၼႆၵေႃႈ မၼ်းၵေႃႈၶိုၼ်ႈၶႃႈၼႃႇ မၼ်း ၵၢၼ်ငၢၼ်းၵေႃႈမႃးတိၵ်းတိၵ်း ၵၢၼ်ငိုၼ်းၵေႃႈလီ ႁိူဝ်ႈႁိူင်းၶိုၼ်ႈယႂ်ႇ ႁဵတ်းၸိူင်ႉၼႆဢႃႇ။ မိူၼ်ၼင်ႇၼၢင်းၸိူင်းထႆးၼႆႉၵေႃႈ မၼ်းၵေႃႈတေမီးလၢႆၵေႃႉၶႃႈၼေႃႈ တီႈဢၼ်ဢွင်ႇမၢၼ်ၵႂႃႇၼႆႉ။ မိူၼ်ၼင်ႇမၢင်ၵေႃႉၼႆႉ ၶဝ်ႈၵႂႃႇၼႂ်းတူင်ႇဝူင်းပၢႆးမွၼ်းၼႆႉၵေႃႈ ဢမ်ႇဢွင်ႇမၢၼ် ႁဵတ်းၼႆ မၼ်းၵေႃႈမီး ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းဢမ်ႇမိူၼ်ၵၼ်။ ၵမ်းၼႆႉ ႁမ်ႉၼၢင်းၸိူင်းၶဝ် ၸၢႆးၸိူင်းၶဝ် တႃႇတေဢွင်ႇမၢၼ်ၼႆႉၶႃႈၼႃႇ ဢၼ်ၼႆႉႁဝ်းၶႂ်ႈသျႄးၼႄၼႆႉ တေလႆႈမီးတၢင်းယၢမ်ႈတီႈလီၶႃႈ။ မိူၼ်ၼင်ႇၼၢင်းၸိူင်း မၢင်ၵေႃႉၼႆႉ ၼႆႉပဵၼ်သၢဝ်ၼႃႇၼေႃႈ ႁဝ်းဝႃႈၼေႃႈ ပဵၼ်သၢဝ် ႁဝ်းၵေႃႈ ပိူၼ်ႈၵေႃႈလုမ်းလႃးတူဝ်ပိူၼ်ႈလီၼႃႇ ၸိူင်ႉၼႆ လုမ်းလႃးတူဝ်ပိူၼ်ႈလီၼႃႇ ၾိင်ႈယၢမ်ႈၵေႃႈလီ မီးၼမ်ႉၵတ်ႉတၢင်းၶႅၼ်ႇ မီးလွင်ႈယဵင်ႇငႄႈ ႁၵ်ႉပေႃႈႁၵ်ႉမႄႈ မီးၼမ်ႉၸႂ် မီးမႅတ်ႉတႃႇၵရုၼႃႇ ႁႂ်ႈၼႆဢႃႇ။ ၵမ်းၼႆႉ FC ပိူၼ်ႈၵေႃႈႁၵ်ႉၼႃႇ ၸိူင်ႉၼႆ ပိူၼ်ႈႁၵ်ႉၼႃႇ ပိူၼ်ႈပၼ်ႁႅင်းၼႆ ၶဝ်ၵေႃႈၸင်ႇပဵၼ်ၵူၼ်းလိုဝ်းလင်မႃးလႆႈၼႃႇ ၵူၼ်းလိုဝ်းလင်မႃးႁဵဝ်ႇၵေႃႈ ပေႃးဝႃႈၵူၼ်းလိုဝ်းလင်မႃးသင်မႃးၼႆၵေႃႈ ၵၢၼ်ငၢၼ်းၼႆႉ မၼ်းၵေႃႈမႃးတီႈႁဵတ်းၼႆၼႃႇၼေႃႈ မၼ်းၵေႃႈဢွင်ႇမၢၼ်ၵႂႃႇႁဵတ်းၼႆ။ မၼ်းမီးဢမ်ႇလၢႆၵေႃႉ တီႈဢၼ်ၼႂ်းၼၢင်းၸိူင်းထႆးၶႃႈၼႃႇ တီႈဢၼ်ပိူၼ်ႈႁၵ်ႉၼႃႇၼၼ်ႉၼႃႇၼေႃႈ။ မၼ်းတေမီးၼၢင်းၸိူင်းမၢင်ၵေႃႉ တီႈဝႃႈ ၸိုဝ်ႈသဵင်လင်ဢေႃႈ ဢၵျၢင်ႉပေႃးလီ လႄႈၸိူင်ႉၼႆၼႆႉ ပိူၼ်ႈပၼ်ႁႅင်းၵေႃႈ မၼ်းၵေႃႈဢမ်ႇပေႃးလိုဝ်းလင် ႁဵတ်းၸိူင်ႉၼႆၵေႃႈမီး။ ပေႃးဢမ်ႇပေႃးလိုဝ်းလင်ၼႆ ၵၢၼ်ငၢၼ်းၵေႃႈ မၼ်းၵေႃႈဢမ်ႇပေႃးၶဝ်ႈမႃးၼမ် ပေႃးဢမ်ႇၶဝ်ႈမႃးၼမ် ငိုၼ်းၵေႃႈဢမ်ႇပေႃးလီၼႆ မၢင်ၵေႃႉၼႆႉၵေႃႈ ၵွတ်ႇငိုၼ်းၼႆ ၸိူင်ႉၼႆၵေႃႈ မၼ်းၵေႃႈမီးၶႃႈဢေႃႈ။ ငဝ်းလၢႆးမၼ်းတေမီးလၢႆလၢႆမဵဝ်း ၵမ်းၼၼ်ႉလႄႈ ၵၢၼ်ယူႇၵၢၼ်ၵိၼ် လွင်ႈၾိင်ႈယၢမ်ႈၸိူင်ႉၼႆ ၼင်ႇလမ်ႇလွင်ႈၼႃႇၶႃႈၼေႃႈ။ ဢမ်ႇၸႂ်ႈဝႃႈ ဢူဝ်း ၶႂ်ႈႁဵတ်းသင်ၵေႃႈႁဵတ်းၼႆ မၢင်ၵေႃႉၼႆႉ ပိူၼ်ႈထိင်းတူဝ်လီၼႃႇၼႃႇ ၼၢင်းၸိူင်း ၸၢႆးၸိူင်း မၢင်ၵေႃႉၼႆႉ ၶဝ်ၵေႃႈထိင်းတူဝ်ၶဝ်လီၼႃႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းသၢဝ်ထႆးၼႆႉ ဢူဝ်း မၢင်ၵေႃႉၵေႃႉၼႆႉ ၶဝ်ထိင်းတူဝ်ၶဝ်လီၼႃႇၶႃႈၼႃႇ။ ပေႃးယဝ်ႉၵေႃႈ မၼ်းတေမီးၵူၼ်းၼုမ်ႇသႅၼ်းႁုၼ်ႈမႂ်ႇ ဢၼ်ၶဝ်ႈမႃးၼႂ်းတူင်ႇဝူင်းၵၢၼ်မိူင်းလႄႈ ၸိူဝ်းၼႆႉ ႁဝ်းၶႃႈၵႂႃႇတူၺ်းပရူဝ်ႇၾၢႆႇၶဝ်ၼႆႉ ၼုမ်ႇၼုမ်ႇၵေႃႉလဵၵ်ႉလဵၵ်ႉဢွၼ်ႇၵေႃႈ ၼႆႉၾိင်ႈယၢမ်ႈလီၼႃႇ။ ပေႃးယဝ်ႉၵေႃႈ ႁဵၼ်းယဝ်ႉ လၢႆတီႈလၢႆတၢင်း ႁဵတ်းၸိူင်ႉၼႆၼေႃႈ ၵေႃႈၵတ်ႉၶႅၼ်ႇၼႃႇ ယူႇငၢႆႈၵိၼ်ငၢႆႈ ပဵၼ်ဝႆႉႁဵတ်းၼႆၶႃႈဢေႃႈ။ မၼ်းၵေႃႈမီးထႅင်ႈတင်းၼမ်ၶႃႈၼႃႇ တီႈဢၼ်မီး ဢၼ်ပဵၼ်တူဝ်ယၢင်ႇ ဢၼ်ၸိုဝ်ႈသဵင်လႆႈယႂ်ႇ ႁႂ်ႈၵေႃႈပဵၼ်တူဝ်ယၢင်ႇလီ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼႃႇ ၵူႈၵေႃႉ တီႈဢၼ်တွင်ႈတၢင်ႇဝႃႈ ပဵၼ်ႁိုဝ်ၽွင်ႈ မိူဝ်ႈၼႆႉပဵၼ်ဝၼ်းတိတ်ႉၶႃႈၼႆႉၼႃႇ။ ဢလူဝ်းၶႃႈ သႂ်ႇမွၵ်ႇၶွမ်ႇဝႃႈ တေမႃးတၵ်ႉပီႈၼွင်ႉၶႃႈ ၸဵမ်မိူဝ်ႈပႆႇထိုင်တဵင်ႈဝၼ်းၼႆဝႃႈၼႆ ဢဝ်ၵႂႃႇဢဝ်မႃးၵေႃႈ မိူဝ်ႈလဵဝ်ပေႃးၶမ်ႈထႅင်ႈ ဢဝ်ၶၢဝ်းယၢမ်းၼႆႉဝႆးၼႃႇ။ ယိၼ်းၸူမ်းၶႃႈၼႃႇ ၵူႈၵေႃႉ ယွၼ်းသူးယူႇလီၵိၼ်ဝၢၼ် ၼႂ်းလွတ်ႈၽေးၵူႈၵေႃႉၶႃႈၼႃႇ။ ပီႈၼွင်ႉၶႃႈ ၸွင်ႇႁၼ်ထိုင်ၸွမ်း လွင်ႈႁဵတ်းသၢင်ႈၶွင်ၸၢႆးၸိူင်းၵေႃႈၼႆ ပေႃးႁၼ်ထိုင်ဝႃႈ ဢူဝ်း လီၶႃႈဢေႃႈ။ မၼ်းၸၢႆးၼႆႉ ပဵၼ်ၵူၼ်းတီႈဢမ်ႇဢၢႆၼႆၶႃႈၼေႃႈ။ ပဵၼ်သမ်ႉဝႃႈ ပဵၼ်ၸၢႆးၸိူင်းၸိုဝ်ႈသဵင်ယႂ်ႇၵေႃႈ ဢဝ်ၽၵ်းယႂ်ႇၼၢင်းၶဵဝ်မႃးၶၢႆၼႆ ဢူဝ်ႈ လီဢဝ်ၵုင်ႇမုၼ် ယဝ်ႉၵေႃႈ ယုၵ်ႉယွင်ႈၼမ်ႉၸႂ်မၼ်းတႄႉ ႁၼ်လီၸွမ်းလၢႆးႁဵတ်းမၼ်းၸၢႆးၼႆၵေႃႈ ပၼ်မၼ်းၼိုင်ႈၶႃႈၼႃႈ။ ဢုပ်ႇဢူဝ်းၵၼ်ၶႃႈၼေႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။